ထိင်း တူဝ်ၼႆႉၵေႃႈ လူဝ်ႇထိင်းဢႃႈ။ တိၼ်ႇၼၼ်ႇ တိင်ႇၵရိ ၽတ်ႉသေႃး ၽတ်ႉသပၸ်ႉၸယႃႇ ဝေႇတၼႃႇၼႆႉ တီႈတူဝ်ႁဝ်းၵေႃႈ မၼ်းမီးဢၼ်ထိတိူဝ်ႉ ၽတ်ႉသပၸ်ႉၸယႃႇ ဝေႇတၼႃႇၼႆႉ ဝေႇတၼႃႇၼႆႉ တေမႃး သုၶဝေႇတၼႃႇႁိုဝ် တုၵ်ႉၶဝေႇတၼႃႇႁိုဝ် ဢုပဵၵ်ႉၶႃႇဝေႇတၼႃႇႁိုဝ်ၼႆႉ ဝေႇတၼႃႇမီးသၢမ်ပိူင်ၼႃႇ။ ၵမ်းၼၼ်ႉ ႁဝ်းၼင်ႈတြႃးၼႆႉၵေႃႈ ႁဝ်းမႃးဢဝ် တီႈၵႃႇယ တီႈတူဝ်ႁဝ်းၼႆႉ ပိူင်လူင်မၼ်းၼႃႇ။ မၼ်းတေ ပေႃးႁဝ်းၼင်ႈႁိုင်မႃးၵေႃႈ ၽတ်ႉသပၸ်ႉၸယႃႇ ဝေႇတၼႃႇၼႆႉ ဢၼ်ၸဵပ်းဢၼ်ၶိုၼ်ႈ ႁူႉၵႃႈမၼ်းပဵၼ်မႃး။ ႁဝ်းတူၺ်း ဝေႇတၼႃႇပေႃႇမႃးတီႈတူဝ်ႁဝ်းၼႆႉ ၵမ်ႈၼမ်တႄႉၵေႃႈ တေဢွၵ်ႇၸႂ်ဝႃႈ ၶႂ်ႈတူၺ်းႁႂ်ႈဝေႇတၼႃႇႁၢႆၼႆ။ ဢၼ်ၼၼ်ႉ လွင်ႈဝႆႉဝၢင်းၸႂ်ၽိတ်းဝႆႉဢႃႈ။ ဢၼ်ဝႃႈ ၶႂ်ႈတူၺ်းႁႂ်ႈဝေႇတၼႃႇၼႆႉႁၢႆၵႂႃႇၼၼ်ႉ မၼ်းပဵၼ်ၸႂ်လေႃးၽဢၼ်ၼိုင်ႈ။ ၵွပ်ႈၼၼ်လႄႈ ဝေႇတၼႃႇပေႃႇပဵၼ်မႃးၼၼ်ႉ တုၵ်ႉၶဝေႇတၼႃႇပေႃႇပဵၼ်မႃးၼၼ်ႉ ဢမ်ႇၸႂ်ႈဝႃႈ တေလႆႈတူၺ်းတေႃႇမၼ်းႁၢႆ ဢမ်ႇၸႂ်ႈ။ မဵဝ်းဝေႇတၼႃႇၼၼ်ႉ ပေႃးတိုၵ်ႉမီးတူဝ်ၶၼ်ႇထႃႇၼႆ ႁူႉၵႃႈမၼ်းမီးယူႇသေႇသေႇဢႃႈ။ ၽတ်ႉသပၸ်ႉၸယႃႇ ဝေႇတၼႃႇ ရႁၼ်းတႃႇၶဝ်ၵေႃႈမီးဢႃႈ ဝေႇတၼႃႇ၊ ၽြႃးပဵၼ်ၸဝ်ႈၵေႃႈမီးဢႃႈ ဝေႇတၼႃႇၼႆႉ။ ဢမ်ႇၸႂ်ႈဝႃႈ လူဝ်ႇႁႂ်ႈမၼ်းႁၢႆ ဢမ်ႇၸႂ်ႈ။ ႁဝ်းတူၺ်းဝေႇတၼႃႇၼၼ်ႉ တေလႆႈႁၼ်သၽေႃး လွင်ႈဝႃႈ ဝေႇတၼႃႇၼႆႉ ဢမ်ႇမၼ်ႈဢမ်ႇၵိုမ်း ပဵၼ်ပဵၼ်လူႉလူႉဝႆႉ တေလႆႈႁူႉဢၼ်ၼႆႉၵူၺ်း။ ၵွပ်ႈၼၼ်လႄႈ ၽတ်ႉသပၸ်ႉၸယႃႇ ဝေႇတၼႃႇ တီႈတူဝ်ႁဝ်းၵေႃႈ ဝေႇတၼႃႇၼႆႉပေႃႇမႃးၼႆႉ ႁဝ်းၵေႃႈၸၢင်ႈပဵၼ်ၸႂ်သွင်မဵဝ်းၼၼ်ႉၼေႃႈ။ ၼေႃႈ ၸႂ်သွင်မဵဝ်းသၢမ်မဵဝ်း တေပဵၼ်ၸႂ်လေႃးၽႁိုဝ် ပေႃးဝႃႈ သုၶဝေႇတၼႃႇမႃး ၼင်ႈလီၼင်ႈမဝ်တူဝ်မဝ်ၸႂ် ၼႂ်းၸႂ်ႁဝ်းတေၸူမ်းသိူဝ်းဝႃႈ ဢလူဝ်း လီၼင်ႈၼႃႇ ၶႅမ်ႉၼႃႇ ၼင်ႈပျေႃႇၼႃႇ ၼႆႉတေပဵၼ်ၸႂ်လေႃးၽပေႃႇမႃး။ ယဝ်ႉ ပေႃးဝႃႈၼင်ႈယဝ်ႉ တုၵ်ႉၶၵိၼ်းၸႂ်မႃး ယူႇယၢပ်ႇၶၼ်ၸႂ်မႃး ၸဵပ်းၸဵပ်းၶိုၼ်ႈၶိုၼ်ႈမႃး ၼႂ်းၸႂ်ႁဝ်းသမ်ႉတေပဵၼ်တုၵ်ႉၶဝေႇတၼႃႇ ဢလူဝ်း ၸဵပ်းၼႃႇ ၵူၼ်ႈၼႃႇ ၶိုၼ်ႈၼႃႇ ၼႂ်းၸႂ်ႁဝ်းပဵၼ်တေႃးမၼသဝေႇတၼႃႇႁေလႄႈ တေပဵၼ်ၸႂ်တေႃးသဢွၵ်ႇမႃး။ မၢင်ပွၵ်ႈၵေႃႈ တေပဵၼ်ၸႂ်ဢုပဵၵ်ႉၶႃႇၼၼ်ႉၼႃႇ ၼင်ႈယူႇၵေႃႈ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈ ၼၼ်ႉၵေႃႈ ယူႇၼႂ်းၵႄႈၵၢင်ဢုပဵၵ်ႉၶႃႇၼႆႉ ၸင်ႇပဵၼ် ဝေႇတၼႃႇသၢမ်မဵဝ်း တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ မဵဝ်းလႂ်မႃးၵေႃႈယဝ်ႉ ပိူင်လူင်မၼ်း သတိပထၢၼ်ႇဢၼ်ဝႃႈၼၼ်ႉ ၼေႃႈ ႁဝ်းတေလႆႈဢဝ်ၺၢၼ်ႇၸိမ်ၼၼ်ႉၼႃႇ တူဝ်ၼိမ် ၸႂ်ၼိမ် ဢဝ်ၺၢၼ်ႇၸိမ်ၼႆႉ ဢဝ်ၺၢၼ်ႇႁဝ်းၸိမ် ၸွမ်းမိူဝ်ႈႁဝ်းၼင်ႈၵၢၼ်တြႃးၼႆႉတႄႉ ၽွင်းမိူဝ်ႈႁဝ်းၼင်ႈၽႃႇဝၼႃႇၵမ်ႇမထၢၼ်းတြႃးၼၼ်ႉ တႃၵေႃႈႁဝ်းလပ်းဝႆႉယဝ်ႉ ႁူၵေႃႈႁဝ်းဢမ်ႇထွမ်ႇသင် ၶူႈလင်ၵေႃႈ လိူဝ်သေဢဝ်လူမ်းၶဝ်ႈလူမ်းဢွၵ်ႇၵူၺ်းယဝ်ႉ ႁဝ်းဢမ်ႇၼူမ်ဢၢႆႁွမ်ဢၢႆမဵၼ်သင်ယဝ်ႉ သူပ်းႁဝ်းၼႆႉၵေႃႈ ႁဝ်းဢမ်ႇၵိၼ်ဢမ်ႇယႅမ်ႉသင်ယဝ်ႉ ဝႆႉတီႈတူဝ်ႁဝ်းၼႆႉ ဝႆႉတူဝ်ဢၼ်ႁဝ်း ႁဝ်းထွမ်ႇတူၺ်း တူဝ်ႁဝ်းၸိၵ်းႁူဝ်တေႃႇပၢႆတိၼ်ႁဝ်းၵေႃႈ မၼ်းတေပေႃႇမႃး ၸွမ်းၼင်ႇဝႃႈ တူဝ်ဢၼ်ႁွင်ႉဝႃႈ ယုၵ်ႉတြႃးႁဝ်းၼႆႉ ၼေႃႈ ရုပ်ႉပတိၼႆႉ ရုပ်ႉပတိတိ ရူႇပံ။ ၵွပ်ႈပိူဝ်ႈဝႃႈ မေႃလူႉလႅဝ်လႅၵ်ႈလၢႆႈလႄႈ ႁွင်ႉဝႃႈ ရူႇပ ႁွင်ႉဝႃႈ ယုၵ်ႉတြႃးၼၼ်ႉ ႁွင်ႉဝႃႈ တူဝ်ၼႆႉၼႃႇ တူဝ်ဢၼ်ဝႃႈၼၼ်ႉ မၼ်းပဵၼ်တူဝ်ဢၼ်ႁၼ်လႄႈ တူဝ်ဢၼ်ဢမ်ႇႁၼ် မီးသွင်ဢၼ် ရူႇပ ဢၼ်ဝႃႈၼၼ်ႉ ၼေႃႈ ႁၢင်ႈၽၢင်တူဝ်ႁဝ်းၼႆႉ တူဝ်ႁၼ်လႄႈ တူဝ်ဢမ်ႇႁၼ်ၼႆႉ ယေႃးၵီႇႁဝ်းၶဝ် တွင်းဝႆႉၸိူင်ႉၼႆ။ တူဝ်ႁၼ်ၼႆႉ ပဵၼ်ၸိူင်ႉႁိုဝ်လႃႇၼႆ ဢၼ်ႁဝ်းၼင်ႈတင်ႈတုၵ်ႉသုၵ်ႉၼႆႉ ဢဝ်တႃၼိူဝ်ႉႁဝ်းႁၼ်ၼႆႉ ဢၼ်ၼႆႉႁွင်ႉဝႃႈ တူဝ်ႁၼ်။ ဢၼ်ၼႆႉ တူဝ်ႁၼ်ၼႆႉ ႁဝ်းႁၼ်ႁၢင်ႈႁၼ်ၽၢင်မၼ်းၼေႃႈ။ ၵေႃႉၼႆႉၶၢဝ် ၵေႃႉၼႆႉလမ် ၵေႃႉၼႆႉသုင် ၵေႃႉၼႆႉယၢဝ်း ၵေႃႉၼႆႉႁၢင်ႈလီ ၵေႃႉၼႆႉဢမ်ႇႁၢင်ႈလီၼႆႉ ႁဝ်းႁၼ်ႁၢင်ႈၽၢင်ၼႆႉ ၼႆႉပဵၼ်တူဝ်ဢၼ်ႁၼ်လႆႈ။ ၵမ်းၼႆႉ ရူႇပ ဢၼ်ႁွင်ႉဝႃႈ တူဝ်ဢမ်ႇႁၼ်လႆႈၼေႃႈ ၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ပဵၼ်သၽေႃးတြႃးၼေႃႈ။ သၽေႃးတြႃး ဢွၼ်ႇၼႂ်းတူဝ်ႁဝ်း ဝေႇတၼႃႇ ဢွၼ်ႇၼႂ်းတူဝ်ႁဝ်း ပေႃႇမႃး သၽေႃးပဵၼ်ပဵၼ်လူႉလူႉ ဢွၼ်ႇၼႂ်းတူဝ်ႁဝ်း ပေႃႇပဵၼ်မႃးၸိူဝ်းၼႆႉ ဢၼ်ၼႆႉပဵၼ်တူဝ်ဢၼ်ဢမ်ႇႁၼ်တူဝ်မၼ်းဝႃႈ။ သမ်ႉတေလႆႈဢဝ် ဢီႈသင်ႁူႉလႃႇၼႆ တေလႆႈဢဝ်ၺၢၼ်ႇဢွၼ်ႇႁဝ်းႁူႉၼၼ်ႉၼႃႇ။ ဢဝ်ၺၢၼ်ႇဢွၼ်ႇႁဝ်း ႁႂ်ႈလႆႈပေႃးႁူႉၸွမ်းၵႂႃႇ တႃၼိူဝ်ႉလႄႈ တႃၺၢၼ်ႇၼၼ်ႉၼႃႇ။ တႃၼိူဝ်ႉၼႆႉ မၼ်းတေႁၼ်တူဝ်ဢၼ်ႁၼ်လႆႈ၊ တႃၺၢၼ်ႇၼႆႉ သမ်ႉတေႁၼ်လႆႈတူဝ်ဢၼ်ဢမ်ႇႁၼ်ၼၼ်ႉၼႆႉ တေလႆႈဢဝ်တႃၺၢၼ်ႇၼႆႉႁူႉ ႁူႉသင်မၼ်းလႃႇ၊ ႁူႉသၽေႃးဢွၼ်ႇမၼ်း။ သၽေႃးမၼ်းပဵၼ်သင်လႃႇ၊ ရုပ်ႉပတိတိ ရူႇပံ။ သၽေႃးတူဝ်ၼႆႉ လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈ ၼႆႉ ၼႆႉပဵၼ်သၽေႃးတူဝ်ႁဝ်း။ လႄႈၵေႃႈ ပိူဝ်ႈတူဝ်ႁဝ်းၼႆႉ ၼႆႉ မၼ်းလူႉလႅဝ်လႅၵ်ႈလၢႆႈၼေႃႈ။ ႁဝ်းတူၺ်း ဝိပသ်သၼႃႇ ဢၼ်ဝႃႈၼၼ်ႉၼေႃႈ၊ တူၺ်းၵၢၼ်ဝိပသ်သၼႃႇတြႃး ဢၼ်ဝႃႈၼၼ်ႉ ဢၼ်ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆႉၼႆၵေႃႈ မၼ်းပႆႇၸႂ်ႈဝိပသ်သၼႃႇ၊ မၼ်းတိုၵ်ႉပဵၼ်ၵၢၼ်သမထ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ်ၵူၺ်း။ ဢၼ်ႁဵတ်းပီဝႅပ်ႈပွင်းဝႅပ်ႈ ဢဝ်ၸႂ်မၢႆတွင်းဝႃႈႁူႉၸိူဝ်းၼႆႉ ဢၼ်ၼႆႉမၼ်းပဵၼ်သမထၵူၺ်း ႁဵတ်းႁႂ်ႈၸႂ်ၼိမ်၊ ဢၼ်ၼၼ်ႉပဵၼ်ပိုၼ်ႉထၢၼ်မၼ်းၵူၺ်းၵွၼ်ႇ။ ၵမ်ႈၽွင်ႈႁဵတ်းၵၢၼ်ဝိပသ်သၼႃႇ သမ်ႉၵႂႃႇဝႃႈ ႁၼ်မဵဝ်းၼၼ်ႉမဵဝ်းၼႆႉ ႁၼ်ၽြႃးပဵၼ်ၸဝ်ႈမိၼ်သၢၼ်ႇမႃး ႁၼ်ရႁၼ်းတႃႇမိၼ်သၢၼ်ႇမႃး ႁၼ်ငဝ်းလႅင်းလူင်မႃး ဢလူဝ်း ႁၼ်မဵဝ်းၼၼ်ႉမဵဝ်းၼႆႉၼႆ ဢၼ်ၼႆႉ မၼ်းဢမ်ႇၸႂ်ႈဝိပသ်သၼႃႇၼႃႇ မၼ်းပဵၼ်ဢႃႇယုင်ႇၼႆ။ ဢႃႇယုင်ႇၼႆႉ မၼ်းၸၢင်ႈမေႃၵဝ်းႁဝ်း ဢဝ်ႁဝ်းပႅၵ်ႇပိူင်ႈတၢင်းၼႆ ၸၢင်ႈပဵၼ်ၵူၼ်းယွင်ႇ။ ဝိပသ်သၼႃႇၼႆႉ မၼ်းဢမ်ႇၸႂ်ႈဝႃႈ တေလႆႈတူၺ်းဝႃႈ ႁၼ်ၽြႃးမိၼ်မႃး ႁၼ်ရႁၼ်းတႃႇမိၼ်မႃး ႁၼ်ငဝ်းလႅင်းလူင် ဢၼ်ၸိူဝ်းၼႆႉ မၼ်းဢမ်ႇၸႂ်ႈဝိပသ်သၼႃႇ မၼ်းဢမ်ႇၸႂ်ႈဝိပသ်သၼႃႇသေဢိတ်း။ ပေႃးၼႆ ဝိပသ်သၼႃႇၼႆႉ သမ်ႉပဵၼ်ဢၼ်လႂ်လႃႇ။ ဝိပသ်သၼႃႇၼႆႉၼႆႉ တူၺ်းတူဝ်ၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉ ဢၼ်ၼၼ်ႉႁွင်ႉဝိပသ်သၼႃႇၼေႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ ႁဝ်းတူၺ်းတူဝ်ႁဝ်းၼႆၵေႃႈ တေလႆႈႁၼ်တူဝ်ဢၼ်ပဵၼ်ပဵၼ်လူႉလူႉၼႆႉ ဢၼ်ၼႆႉႁွင်ႉဝိပသ်သၼႃႇ။ ဢၼ်ႁၼ်ၽြႃးမိၼ် ရႁၼ်းတႃႇမိၼ် ႁၼ်ငဝ်းလႅင်း ဢမ်ႇၸႂ်ႈဝိပသ်သၼႃႇ ပဵၼ်ၼမိၵ်ႈ ပဵၼ်သမထ သလွမ်တေႃႇမႃးယွင်ႇ တူၺ်းၸိူင်ႉၼၼ်တိၵ်းတိၵ်း။ ဝိပသ်သၼႃႇၼႆႉ တူၺ်းတူဝ်ၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉဢႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ တူၺ်းတူဝ်ႁဝ်းၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉ။